မႂ်ႇသုင်ၶႃႈ။ ႁူပ်ႉထူပ်းႁၼ်ယႃႈယႃၼူမ် ဢၼ်ၸၢင်ႈပဵၼ်ၽေးထႅင်ႈယဝ်ႉ မိူဝ်ႈဝၼ်းထီႉ 29 လိူၼ်ထူၼ်ႈ 1 ပီ 2026 ၼႆႉ ယူႇတီႈႁွင်ႈၵၢၼ်ၾၢႆႇဢႃႇႁႃႇရတၢင်းၵိၼ်လႄႈယႃႈယႃ လႆႈႁပ်ႉတိူင်ႇလၢတ်ႈတီႈၵူၼ်းမိူင်းဝႃႈ ႁႂ်ႈၵူတ်ႇထတ်းပၼ်ယႃႈယႃသမုၼ်ၽႆး မိၵ်ႈမၢႆၸၢင်ႉထႆး သႅၼ်းသွင်ၵမ် မိၵ်ႈမၢႆ G50868 ဝႃႈ ယႃႈယႃဢၼ်ၼႆႉၼႆႉ ၸွင်ႇမၼ်းမႅၼ်ႈၸွမ်းၼင်ႇဢၼ်ပိူင်ဢႃႇႁႃႇရတၢင်းၵိၼ်လႄႈယႃႈယႃၶဝ် မၵ်းမၼ်ႈဝႆႉၼၼ်ႉႁိုဝ်ၼႆၶႃႈဢေႃႈ။ ႁဵတ်းၼၼ်ႁဵဝ်ၵေႃႈ ၽူႈမီးပုၼ်ႈၽွၼ်းၶဝ် ၸင်ႇလႆႈၵူတ်ႇထတ်းထူပ်းႁၼ် ၽဵၵ်ႉဢၼ်ၼိုင်ႈ ၶဝ်ၼႆႉၵေႃႈ လႆႈပိုၼ်ၽၢဝ်ႇၸေႃႇၺႃႇၶူဝ်းသၼႃးဝႃႈ ၶွမ်ႇပၼီႇၶဝ်ၼၼ်ႉ ႁဵတ်းဢွၵ်ႇယႃႈယႃၼူမ် ဢၼ်မီးၼမ်ႉၵတ်ႉ ၸွႆႈယူတ်းယႃပၼ်လႆႈ ႁူဝ်ပၼ်ႇႁူဝ်မဝ်း တႃလပ်းသိင်ႇ ပဵၼ်လူမ်း ၸွႆႈႁဵတ်းႁႂ်ႈလူမ်းထူၺ်ႈၸႂ်ၸိုၼ်ႈပၢင်ႇ ဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ ၽိူဝ်ႇဝႃႈၵူတ်ႇထတ်းတူၺ်းသေၵေႃႈ ႁူပ်ႉထူပ်းႁၼ်ဝႃႈ ဢၼ်ပဵၼ်မိၵ်ႈမၢႆ G508/68 ၼႆႉ မၼ်းပဵၼ်မိၵ်ႈမၢႆဢၼ်ႁဵတ်းတၢင်ႇၸိူဝ်ႉတၢင်ႇပိူင် ဢမ်ႇၸႂ်ႈတွၼ်ႈတႃႇယႃႈယႃၼူမ် မိၵ်ႈမၢႆၸၢင်ႉထႆး။ ၵွပ်ႈပိူဝ်ႈၼၼ်လႄႈ ယွၼ်းႁႂ်ႈၵူၼ်းဝၢၼ်ႈၵူၼ်းမိူင်း သတိလွင်ႈသိုဝ်ႉယႃႈယႃၼူမ် သႅၼ်းဢၼ်ၼႆႉၼႆၶႃႈဢေႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼၼ်ႉတႄႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၼၼ်ႉ တိုၵ်ႉၶပ်းၶိုင်ၵဵပ်းႁွမ်တွမ်ၸူႉၶေႃႈမုၼ်းမၼ်းသေၵေႃႈ တေၶပ်းၶိုင်ထတ်းထၢမ်ၵူၼ်းဢၼ်ၵဵဝ်ႇၶွင်ႈ ပိူဝ်ႈတႃႇၸၢင်ႈပၼ်တေႃႇတၢမ်ႇၵႂႃႇ ၸွမ်းၼင်ႇမၢႆမီႈဝၢၼ်ႈမိူင်းမီးၼၼ်ႉ သင်ဝႃႈႁဵတ်းၽိတ်းတႄႉၼႆၼၼ်ႉၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ မႃးထႅင်ႈယဝ်ႉၶႃႈၼေႃႈ ၵဵဝ်ႇၵပ်းလူၺ်ႈလွင်ႈယႃႈယႃ မၢင်ၵေႃႉၵေႃႈလႆႈၸႂ်ၼူမ် ယႃႈယႃၼူမ်ၼႆၶႃႈ။ ၵွပ်ႈၼၼ်လႄႈ မိူဝ်ႈပီႈၼွင်ႉၶႃႈတေၵႂႃႇသိုဝ်ႉၼၼ်ႉၵေႃႈ ႁႂ်ႈၸၢင်ႈလႆႈၾၢင်ႉသတိၵၼ်သေၵမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈၵႂႃႇသိုဝ်ႉၺႃး ဢၼ်ဢမ်ႇၸႂ်ႈတၢင်းၵၢၼ် ဢၼ်ဢမ်ႇၸႂ်ႈဢၼ်တႄႉမၼ်း လိူဝ်သေဝႃႈသဵင်ႈငိုၼ်းယဝ်ႉၵူၺ်းဢမ်ႇၵႃး တေၸၢင်ႈတိူဝ်ႉၶိုၵ်ႉပႃး ပၢႆးယူႇလီႁဝ်းၶႃႈထႅင်ႈလူးၵွၼ်ႇၼႆၼၼ်ႉၶႃႈဢေႃႈ။ မႂ်ႇသုင်ၶႃႈ။